သုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 9 လိူၼ်ဢေႇပရႄႇ ပီၶရိတ်ႉ 2025 ပီတႆး 2119 ၼီႈ လိူၼ် 5 မႂ်ႇ 12 ၶမ်ႈ ဝၼ်းပုတ်ႉ ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ႁူဝ်ၼႃႈသိုၵ်းမၢၼ်ႈလၢတ်ႈ ၵၢၼ်ၵေႃႇသၢင်ႈ ဢမ်ႇႁဵတ်းၸွမ်းၼင်ႇမၵ်းမၼ်ႈဝႆႉလႄႈ ၽွင်းဢိင်သၼ်ႇ လူႉၵွႆၼမ်ႁႅင်း။ ၵၢင်ႉၵႄႇဝဵင်းတူၼ်ႈတီး ၸႂ်ႉၵူၼ်းမိူင်းၸူၵ်းမႄး တႃႇႁၢပ်ႇၵၢၼ်သိုၵ်းမၢၼ်ႈ ၸုပ်ႈ 12။ သိုၵ်းမၢၼ်ႈလႆႈၵႅမ်ႁူဝ်ပဝ်ႈၶွမ်ႇမသျိၼ်ႇၵၢၼ်လိူၵ်ႈတင်ႈမိူင်းႁူမ်ႈတုမ်။ ၵႃးလူင်လမ်းၼိုင်ႈ ပိၼ်ႈတူၵ်းႁူၺ်ႈ တီႈၵဵင်းတုင် တၢႆၸဵတ်းၵေႃႉ။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး ပွင်ႇၵႂၢမ်းလွင်ႈ ၾႆးမႆႈပႃႇယွၼ်ႉသင် မီးၽွၼ်းလီၽွၼ်းၸႃႉၸိူင်ႉႁိုဝ် ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင်လႄႈ ယိင်းသဵဝ်ႈၶၢဝ် တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၵႂႃႇၶႃႈဢေႃႈ။ ႁူဝ်ၼႃႈသိုၵ်းမၢၼ်ႈယိုတ်းမိူင်း ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ လၢတ်ႈဝႃႈ ႁိူၼ်းယေး ႁိူၼ်းတိုၵ်း ႁူင်းႁႅမ်း လူႉၵွႆၼမ် ၽွင်းဢိင်သၼ်ႇၼႆႉ ပဵၼ်ယွၼ်ႉၵၢၼ်ၵေႃႇသၢင်ႈ ဢမ်ႇႁဵတ်းၸွမ်းၼင်ႇမၵ်းမၼ်ႈဝႆႉ ဝႃႈၼႆ။ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ လၢတ်ႈၵႂႃႇ ၼႂ်းဝၼ်းထီႉ 8 လိူၼ်ထူၼ်ႈ 4 ၽွင်းၵႂႃႇၵူတ်ႇထတ်း ႁူင်းယႃ ဢၼ်ၶဝ်ႈၵူႈ 300 တီႈၼေႇပျီႇတေႃႇ ဢၼ်လူႉၵွႆၵႂႃႇ ၽွင်းဢိင်သၼ်ႇ လိူၼ်ပူၼ်ႉမႃးၼၼ်ႉ။ ဢဝ်တွၼ်ႈသွၼ်ၸိူဝ်းၼႆႉသေ ၽွင်းၵေႃႇသၢင်ႈမႂ်ႇၼႆႉ ထုၵ်ႇလီၼပ်ႉပႃး တႃႇၶၢမ်ႇတၢမ်ႇၽေးဢိင်သၼ်ႇလႆႈ။ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ထုၵ်ႇလီပႂ်ႉထတ်းၸွမ်းပိူင်လီငၢမ်း။ ႁိူၼ်းတိုၵ်း ႁူင်းယႃ ၸိူဝ်းလူႉၵွႆၵႂႃႇ ၸိူဝ်းမီးၽေးတႃႇၵူၼ်းတီႈယူႇသဝ်းၼၼ်ႉ ထုၵ်ႇလီၵူၼ်ႇယႃႉပႅတ်ႈတင်းသဵင်ႈၼႆ တိုၵ်းသူၼ်းလၢတ်ႈပႃးၵႂႃႇၼင်ႇၼႆ။ ၼႂ်းဝၼ်းထီႉ 8 ယၢမ်းၵၢင်ၶမ်ႈၼႆႉ သိုၵ်းမၢၼ်ႈပိုၼ်ၽၢဝ်ႇပဵၼ်တၢင်းၵၢၼ်ဝႆႉဝႃႈ ၵူၼ်းလူႉတၢႆယွၼ်ႉဢိင်သၼ်ႇၼႆႉ မီးၼမ်မႃးထိုင် 3600 ပၢႆ၊ မၢတ်ႇၸဵပ်းထႅင်ႈမွၵ်ႈ 5000 ၵေႃႉ၊ ႁၢႆဝႆႉမွၵ်ႈ 160 ပၢႆ၊ ႁိူၼ်းယေးၵူၼ်းမိူင်းလူႉၵွႆယူႇမွၵ်ႈ 50000၊ ဝတ်ႉဝႃးၽႃသိူဝ်ႇလူႉၵွႆ 3000 ပၢႆ၊ ႁူင်းႁဵၼ်း 2000 ပၢႆ၊ ႁွင်ႈၵၢၼ်လူင်ပွင်ၸိုင်ႈ 2000 ပၢႆလႄႈ ၶူဝ်လႄႈသဵၼ်ႈတၢင်းၼႆႉၵေႃႈ လူႉၵွႆၵႂႃႇၼပ်ႉ 600 ဝႃႈၼႆ။ တႃႇႁၢပ်ႇၵၢၼ်သိုၵ်း ၸုပ်ႈ 12 ၼႆႉ ၵၢင်ႉၵႄႇၼႂ်းပွၵ်ႉတီႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း ၸႂ်ႉၵူၼ်းမိူင်းၸူၵ်းမႄး၊ ၽႂ်ၸူၵ်းလႆႈၵေႃႈ တၵ်းတေလႆႈၵႂႃႇၽိုၵ်းၵၢၼ်သိုၵ်း ငိူင်ႉဝႆႉဢမ်ႇလႆႈဝႃႈၼႆ။ ဝၼ်းထီႉ 7 လိူၼ်ထူၼ်ႈ 4 ပီ 2025 ယၢမ်းၵၢင်ၼႂ် ၵၢင်ႉၵႄႇၼႂ်းပွၵ်ႉ ယတၼႃႇတီႇရီႇ တွင်ႇၵျီႇသူႇ ၸဵင်ႇပၼ်း တီႈဝဵင်းတူၼ်ႈတီး ႁွင်ႉဢဝ်ၵူၼ်းၼုမ်ႇ ၸိူဝ်းပႃးၼႂ်းသဵၼ်ႈၸိုဝ်ႈ တႃႇႁၢပ်ႇၵၢၼ်သိုၵ်းၼၼ်ႉသေ ႁႂ်ႈမႃးၸူၵ်းမႄး တႃႇၽိုၵ်းၵၢၼ်သိုၵ်း ၸွမ်းသိုၵ်းမၢၼ်ႈ ၸုပ်ႈ 12 ဝႃႈၼႆ။ မိူဝ်ႈၸုပ်ႈပူၼ်ႉမႃးၼၼ်ႉ ဢမ်ႇလႆႈၸူၵ်းမႄး၊ တိုၵ်ႉမႃးလႆႈၸူၵ်း ၸုပ်ႈၼႆႉၵူၺ်းၼႆ ၼၢင်းယိင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼင်ႇၼႆ။ ပူၼ်ႉမႃးဝၼ်းထီႉ 5 ယၢမ်းၵၢင်ၼႂ်ၼၼ်ႉၵေႃႈ ၵၢင်ႉၵႄႇၼႂ်းပွၵ်ႉ ယတၼႃႇတီႇရီႇ ႁွင်ႉဢဝ်ပၢင်ၵုမ် တႃႇၸူၵ်းမႄး ၵူၼ်းၼႂ်းပွၵ်ႉ ဢွၼ်ၵၼ်သၢၼ်ၶတ်းလႄႈ ဢဝ်ၵၢတ်ႇၵႂႃႇပႅတ်ႈဝႃႈၼႆ။ တီႈပွၵ်ႉၵၢၼ်ႇၸီးသမ်ႉ မၢင်လိူၼ်တႄႉလႆႈၸူၵ်းမႄး၊ မၢင်လိူၼ်သူင်ႇလိၵ်ႈထိုင်ႁိူၼ်း။ ၵူၼ်းၸိူဝ်းဢမ်ႇမီးလုၵ်ႈၸၢႆး သႅၼ်းပၢၼ်ႁၢပ်ႇၵၢၼ်သိုၵ်းၼၼ်ႉၵေႃႈ ဢမ်ႇလွတ်ႈ လႆႈပၼ်ငိုၼ်းတႃႇၵမ်ႉၸွႆႈၵူၼ်းႁၢပ်ႇၵၢၼ်သိုၵ်း 1 လိူၼ်လႆႈပၼ် 50000 ပျႃး။ ၵူၼ်းၼုမ်ႇၸိူဝ်းလႆႈၵႂႃႇၽိုၵ်းၵၢၼ်သိုၵ်းၸွမ်းသိုၵ်းမၢၼ်ႈၼၼ်ႉ ထုၵ်ႇသူင်ႇတူဝ်ၵႂႃႇၼႃႈသိုၵ်းသေ ၵႂႃႇတၢႆၼႃႈသိုၵ်းတင်းၼမ်။ ႁဵတ်းႁႂ်ႈပေႃႈမႄႈၵူၼ်းၼုမ်ႇၼႂ်းပွၵ်ႉ ဢမ်ႇၶႂ်ႈသူင်ႇၵႂႃႇၽိုၵ်းၵၢၼ်သိုၵ်း၊ မၢင်ၸိူဝ်းၵေႃႈငိူင်ႉပၢႆႈဝႃႈၼႆ။ သိုၵ်းမၢၼ်ႈပိုၼ်ၽၢဝ်ႇပၵ်းပိူင်ႁၢပ်ႇၵၢၼ်သိုၵ်းသေ တဵၵ်းၶၼ်ၵူၼ်းၼုမ်ႇၽိုၵ်းၵၢၼ်သိုၵ်း ယဝ်ႉၵႂႃႇၸုပ်ႈထီႉ 11 ယဝ်ႉဝႃႈၼႆ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 4 ၽူႈၼမ်းၼႂ်းၾၢႆႇၵၢၼ်ဢုပ်ႉပိူင်ႇသိုၵ်းမၢၼ်ႈ ၸွမ်သိုၵ်းလူင် ဢွင်ႇလဵၼ်းတူၺ်း ပိုၼ်ၽၢဝ်ႇ လူင်းလၢႆးမိုဝ်း မွပ်ႈပုၼ်ႈၽွၼ်းပၼ် ဢူးတၼ်းသူဝ်း ၽူႈၶဝ်ႈၸုမ်းၶွမ်ႇမသျိၼ်ႇၵၢၼ်လိူၵ်ႈတင်ႈမိူင်းႁူမ်ႈတုမ် ၶိုၼ်ႈပဵၼ်ၵႅမ်ႁူဝ်ပဝ်ႈၶွမ်ႇမသျိၼ်ႇၵၢၼ်လိူၵ်ႈတင်ႈမိူင်းႁူမ်ႈတုမ်ၵႂႃႇ ၸွမ်းၼင်ႇပိူင်ငဝ်ႈပိုင်းမိူင်း 2008 တွၼ်ႈ 419 ဝႃႈၼႆ။ သိုၵ်းမၢၼ်ႈပိုၼ်ၽၢဝ်ႇၵႂႃႇဝႃႈ တႃႇၸတ်းႁဵတ်းပၢင်လိူၵ်ႈတင်ႈၼႆႉၵေႃႈ ၸမ်မႃးတိၵ်းတိၵ်းယဝ်ႉလႄႈ ၼင်ႇႁိုဝ်ၵၢၼ်ငၢၼ်းၶွမ်ႇမသျိၼ်ႇၵၢၼ်လိူၵ်ႈတင်ႈမိူင်းႁူမ်ႈတုမ် ပေႃးတေၶိုပ်ႈၼႃႈမႃး ၼင်ႇႁိုဝ်တေပဵၼ်တၢင်းၵမ်ႉထႅမ်တႃႇႁူဝ်ပဝ်ႈၶွမ်ႇမသျိၼ်ႇၵၢၼ်လိူၵ်ႈတင်ႈမိူင်းႁူမ်ႈတုမ်ပႃးလႄႈ ၸင်ႇလႆႈမွပ်ႈမၢႆပၼ် ဢူးတၼ်းသူဝ်း ၶိုၼ်ႈၸၼ်ႉပဵၼ်ၵႅမ်ႁူဝ်ပဝ်ႈဝႃႈၼႆ။ ၼင်ႇႁိုဝ်တေၸတ်းႁဵတ်းလႆႈပၢင်လိူၵ်ႈတင်ႈဢၼ်မီးလွင်ႈလွတ်ႈလႅဝ်းလႄႈ ၽဵင်ႇပဵင်းသေ ပဵၼ်မႃးပၢင်လိူၵ်ႈတင်ႈပႃႇတီႇသူင်ႇတီႇမူဝ်ႇၶရေႇသီႇၼၼ်ႉ ၾၢႆႇသိုၵ်းမၢၼ်ႈၶႂ်ႈႁႂ်ႈၶွမ်ႇမသျိၼ်ႇၵၢၼ်လိူၵ်ႈတင်ႈ ႁဵတ်းၵႂႃႇၸွမ်းၾိင်ႈမိူင်းၶွင်ၶွမ်ႇမသျိၼ်ႇၵၢၼ်လိူၵ်ႈတင်ႈ ၸွမ်းၼင်ႇမၵ်းတတ်းဝႆႉပၼ် ၼႂ်းပိူင်ငဝ်ႈပိုင်းမိူင်း လၵ်းမိူင်း 2008 ၼၼ်ႉဝႃႈၼႆ။ တွၼ်ႈတႃႇတေပဵၼ်မႃးပၢင်လိူၵ်ႈတင်ႈၼႂ်းမိူင်းႁူမ်ႈတုမ်ၼႆႉ ၾၢႆႇသိုၵ်းမၢၼ်ႈ ၸွမ်ၸိၵ်းသိုၵ်းမိၼ်းဢွင်ႇလၢႆႇ ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႆႉ ၼႂ်းၵၢင်လိူၼ်မၢတ်ႉၶျ်ပူၼ်ႉမႃးၼၼ်ႉဝႃႈ တေဢၢၼ်းၸတ်းႁဵတ်းၵၢၼ်လိူၵ်ႈတင်ႈၵႂႃႇႁႂ်ႈလႆႈ ၼႂ်းႁၢင်ပီ 2025 ဢမ်ႇၼၼ် ႁူဝ်ပီ 2026 လႄႈ ႁႂ်ႈပႃႇတီႇၵၢၼ်မိူင်းၸိူဝ်းတေလူင်းလိူၵ်ႈတင်ႈၼၼ်ႉ ႁၢင်ႈႁႅၼ်းတူဝ်ႈတၼ်းဝႆႉဝႃႈၼႆ။ ယၢမ်းလဵဝ် ၽွင်းၵူၼ်းမိူင်းႁူပ်ႉၽေးသၽႃႇဝဢိင်သၼ်ႇလႄႈ ၽေးသိုၵ်းယူႇၼႆႉ ၾၢႆႇသိုၵ်းမၢၼ်ႈ ယင်းတိုၵ်ႉသိုပ်ႇယိုၼ်ယၼ် တေၸတ်းပၢင်လိူၵ်ႈတင်ႈထႅင်ႈယူႇ။ ဝၼ်းထီႉ 8 လိူၼ်ထူၼ်ႈ 4 ပီ 2025 ယၢမ်းၵၢင်ၶမ်ႈ 10 မူင်းၶိုင်ႈ ၵႃးလူင်လမ်းၼိုင်ႈ ပဵၼ်ၽေးၵိုင်ႉၵၢင်ႉ ပိၼ်ႈတူၵ်းႁူၺ်ႈ ၼိူဝ်သဵၼ်ႈတၢင်း ၵဵင်းတုင် တူၼ်ႈတီး ၸိုင်ႈတႆးပွတ်းဢွၵ်ႇ ၵူၼ်းလူႉတၢႆၸဵတ်းၵေႃႉ မၢတ်ႇၸဵပ်းသၢမ်ၵေႃႉ ၼႂ်းၼၼ်ႉပႃးမႄႈမၢၼ်းၵေႃႉၼိုင်ႈဝႃႈၼႆ။ ပဵၼ်ၵႃးလူင်တၢင်ႇၵူၼ်း ရူဝ်ႇသႃႇလမ်းၼိုင်ႈ ပဵၼ်ၽေးၵိုင်ႉၵၢင်ႉ ပိၼ်ႈတူၵ်းႁူၺ်ႈၵႂႃႇ ႁိမ်းမၢႆလၵ်း 366 တီႈတၢင်းလူင်းလွႆ သပႄႇသျႄႇ ၼႂ်းၸႄႈဝဵင်းၵဵင်းတုင်။ ၵူၼ်းလူႉတၢႆမၢတ်ႇၸဵပ်းၼၼ်ႉ ယူႇတီႈၸုမ်းပရႁိတ ၼႂ်းပိုၼ်ႉတီႈ ၸွႆႈသူင်ႇဝႆႉယူတ်းယႃဝႃႈၼႆ။ ပူၼ်ႉမႃးဝၼ်းထီႉ 20 လိူၼ်မၢတ်ႉၶျ်ၼၼ်ႉၵေႃႈ ၵႃးလမ်းၼိုင်ႈ ပဵၼ်ၽေးၵိုင်ႉၵၢင်ႉ ပိၼ်ႈတူၵ်းလွႆသပႄႇသျႄႇ ၼိူဝ်သဵၼ်ႈတၢင်း ၵဵင်းတုင် တူၼ်ႈတီး တီႈပွတ်းဢွၵ်ႇၶူင်း ၵူၼ်းတၢႆၵေႃႉၼိုင်ႈ မၢတ်ႇၸဵပ်းသၢမ်ၵေႃႉ။ မိူဝ်ႈၼႂ်း ၼႂ်းႁူဝ်လိူၼ်ၼၼ်ႉၵူၺ်းၼင်ႇၵဝ်ႇ ၵႃးလူင်တၢင်ႇၵူၼ်း GI Express ပိၼ်ႈတူၵ်းႁူၺ်ႈ တီႈလွႆသပႄႇသျႄႇ တီႈဝဵင်းၵဵင်းတုင် ၵူၼ်းတၢႆၸဵတ်းၵေႃႉ မၢတ်ႇၸဵပ်း 25 ၵေႃႉ ဝႃႈၼႆ။ ဢိင်ၼိူဝ်လွင်ႈၼႆႉသေ ၸဝ်ႈၵႃးဢၼ်လႅၼ်ႈၸွမ်းသဵၼ်ႈတၢင်းတူၼ်ႈတီးၵဵင်းတုင် တိုၵ်းသူၼ်းလၢတ်ႈဝႆႉ ယွၼ်ႉသဵၼ်ႈတၢင်းၵႅပ်ႈ တၢင်းငွၵ်းၼမ် တၢင်းၶိုၼ်ႈတၢင်းလူင်း ၸၼ်ႁႅင်ႈလႄႈ သင်တေၵႂႃႇသဵၼ်ႈတၢင်းၼၼ်ႉ ထုၵ်ႇလီထတ်းလူတ်ႉၵႃးလီလီ ႁေႃႈၶပ်းလွႆးလွႆး ၼင်ႇႁိုဝ်တေလွတ်ႈၽေး ဝႃႈၼႆ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 4 ယၢမ်းၵၢင်ၼႂ် 11 မူင်း ၵူၼ်းဝၢၼ်ႈပၢင်ၸူင် ၵေႃႉၼိုင်ႈ ၵႂႃႇယဵပ်ႇၺႃးမၢၵ်ႇၾင်လိၼ် ၽွင်းၵႂႃႇၽဵဝ်ႈၼမ်ႉမေႃႇ ၼႂ်းၸႄႈဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇ မၢတ်ႇၸဵပ်းႁၢဝ်ႈႁႅင်း။ ၵေႃႉၼၼ်ႉ ပဵၼ်ၵူၼ်းၸၢႆး ဢႃႇယု 68 ပီ ၸိုဝ်ႈႁွင်ႉ လုင်းသၢင်ႇမၼ်း လႆႈတႅပ်းပႅတ်ႈၶႃတင်းသွင်ၶွၼ်သေ ယူတ်းယႃတူဝ်ဝႆႉ တီႈႁူင်းယႃလူင်ၵူၼ်းမိူင်းဝဵင်းလႃႈသဵဝ်ႈယူႇၼႆ ၼၢင်းသႃႇ ၵူၼ်းမိူင်းဝဵင်းသႅၼ်ဝီ ၵေႃႉၼိုင်ႈ လၢတ်ႈၼင်ႇၼႆ။ တီႈဝဵင်းသႅၼ်ဝီၼႆႉ မိူဝ်ႈႁၢင်ပီ 2023 ၼၼ်ႉ သိုၵ်းမၢၼ်ႈတင်း သိုၵ်းၵူဝ်းၵၢင်ႉ MNDAA၊ သိုၵ်းတဢၢင်း TNLA၊ သိုၵ်းရၶႅင်ႇ AA၊ သိုၵ်းၵႅတ်ႇၶႄၵူၼ်းမိူင်း PDF ၶဝ် ပဵၼ်ပၢင်တိုၵ်းၵၼ် ႁိုင်ၶၢဝ်းတၢင်း 3 လိူၼ်ပၢႆ။ ဝၢႆးလင် သိုၵ်းၵူဝ်းၵၢင်ႉ ပိုၼ်ၽၢဝ်ႇယိုတ်းၵုမ်းလႆႈဝဵင်းယဝ်ႉ ႁွင်ႉဢဝ်ၵူၼ်းမိူင်းၸိူဝ်းပၢႆႈၽေးသိုၵ်း ႁႂ်ႈပွၵ်ႈမိူဝ်းယူႇႁိူၼ်းၶိုၼ်း။ ၵူၺ်းၵႃႈ မၢၵ်ႇမႅင်းၾင်လိၼ် ဢၼ်ၵိုတ်းၶမ်ဝႆႉ ၼႂ်းဝၢင်းႁိူၼ်းလႂ် ၸွမ်းၵိဝ်ႇတၢင်း ၵိဝ်ႇဝၢၼ်ႈ ၸွမ်းသူၼ်ၸွမ်းႁႆႈ ၸိူဝ်းၼၼ်ႉတႄႉ သိုၵ်းၵူဝ်းၵၢင်ႉ ဢမ်ႇႁပ်ႉပုၼ်ႈၽွၼ်း ၵဵပ်းၽဵဝ်ႈပၼ်ၶိုၼ်းလႄႈ ႁဵတ်းႁႂ်ႈၵူၼ်းမိူင်း ၼႂ်းပိုၼ်ႉတီႈဝဵင်းသႅၼ်ဝီ ၵႆႉၵႆႉယဵပ်ႇၺႃးမၢၵ်ႇၾင်လိၼ်သေ လႆႈမၢတ်ႇၸဵပ်းၸွမ်း ႁၢၼ်ႉတေႃႇထိုင်ယၢမ်းလဵဝ်။ ၸဝ်ႈၼႃႈတီႈထႆး ၵူတ်ႇထတ်းတီႉၺွပ်းလႆႈ ၶူဝ်းႁႄႈ တီႈႁိူဝ်းၺွပ်းပႃမိူင်းမၢၼ်ႈလမ်းၼိုင်ႈ ႁိမ်းတႃႈၼမ်ႉယႃႈၼွင်း လႅၼ်ၶႅၼ်ႈၼမ်ႉမိူင်းမၢၼ်ႈ မိူင်းထႆး ဝႃႈၼႆ။ ၼႂ်းဝၼ်းထီႉ 8 လိူၼ်ထူၼ်ႈ 4 ပီ 2025 ပလိၵ်ႈၽၢႆႇဢဝ်ႁူမ်ႇလူမ်ႈတႃႈၼမ်ႉယႃႈၼွင်းမိူင်းထႆး မီးလွင်ႈထၢင်ႇထိူမ် ႁိူဝ်းၺွပ်းပႃမိူင်းမၢၼ်ႈလမ်းၼိုင်ႈသေ ၵူတ်ႇထတ်းထူပ်းႁၼ်ၶူဝ်းႁႄႈ တေႃႉတၢင်ႇမႃးၼႂ်းႁိူဝ်းတင်းၼမ်။ ၶူဝ်းႁႄႈၸိူဝ်းၼၼ်ႉ ၸႂ်ႉတိုဝ်းလႆႈ ၽွင်းမိူဝ်ႈႁဵတ်းဢွၵ်ႇၶိူင်ႈၵွင်ႈၵၢင်ႇ လုၵ်ႉတီႈၾင်ႇမိူင်းမၢၼ်ႈ ဢၼ်တေတေႃႉသူင်ႇပၼ် တီႈတႃႈၼမ်ႉယႃႈၼွင်းတီႈၼိုင်ႈ ၾင်ႇထႆး ဝႃႈၼႆ။ တႄႇႁူဝ်ပီ 2024 မႃးၼႆႉ သိုၵ်းမၢၼ်ႈယိုတ်းမိူင်း တိူဝ်းၶႂၢၵ်ႈသဵၼ်ႈတၢင်းၼမ်ႉတႃႈၵုင်ႈ ၵေႃႇသွင် ယႃႈၼွင်း လႅၼ်ၶႅၼ်ႈၼမ်ႉမိူင်းမၢၼ်ႈ မိူင်းထႆးသေ တေႃႉသူင်ႇၶူဝ်းၵုၼ်ႇၶူဝ်းႁႄႈမႃး ဝႃႈၼႆ။ ဝၢႆးလင် ႁိူၼ်းတိုၵ်း 30 ၸၼ်ႉ ဢၼ်တိုၵ်ႉၵေႃႇသၢင်ႈဝႆႉတီႈၵုင်းထဵပ်ႈ မိူင်းထႆး ၵူၼ်ႇပင်းၵႂႃႇ ယွၼ်ႉၽႅၼ်ႇလိၼ်ဝႆၼၼ်ႉ ႁွင်ႈၵၢၼ်ဢိၼ်ႇၵျိၼ်ႇၼီႇယႃႇ ၾၢႆႇၵေႃႇသၢင်ႈ လႄႈ ၽူႈလူင်ႉလႅၼ်ႇ ၾၢႆႇၵဵဝ်ႇၶွင်ႈၶဝ် လၢႆလၢႆၾၢႆႇ ႁူမ်ႈၵၼ်သေ လူင်းၵူတ်ႇထတ်းႁိူၼ်းတိုၵ်းသုင်ၸိူဝ်းၼႆႉ ဝႃႈၼႆ။ ၼႂ်းၸုမ်းၵူတ်ႇထတ်းၼၼ်ႉ မီးၽူႈၶဝ်ႈၸုမ်း 89 ၵေႃႉ။ တႄႇဝၼ်းထီႉ 28 လိူၼ်မၢတ်ႉၶျ် ပူၼ်ႉမႃး လႆႈလူင်းၵူတ်ႇထတ်း ႁိူၼ်းတိုၵ်းၼႂ်းၵုင်းထဵပ်ႈလႄႈ တၢင်ႇၸႄႈတွၼ်ႈ ၸိူဝ်းပွင်ႇၶၢဝ်ႇမႃး ႁႂ်ႈၵႂႃႇၵူတ်ႇထတ်းပၼ်။ တေႃႇထိုင်ဝၼ်းထီႉ 6 လိူၼ်ထူၼ်ႈ 4 ၼႆႉ လႆႈၵူတ်ႇထတ်းႁိူၼ်းတိုၵ်း ၸိူဝ်းမီးၼႂ်းပိုၼ်ႉတီႈၵုင်းထဵပ်ႈ 559 လင်၊ ၼႂ်းတၢင်ႇၸႄႈတွၼ်ႈသမ်ႉ 6,344 လင်၊ ႁူမ်ႈသဵင်ႈတင်းမူတ်းၼႆႉ ၵူတ်ႇထတ်းယဝ်ႉၵႂႃႇ 6,903 လင် ဝႃႈၼႆ။ ၼႂ်းဢၼ်ၵူတ်ႇထတ်းယဝ်ႉၵႂႃႇၼၼ်ႉ ပႃးႁူင်းယႃၵူၼ်းမိူင်း လုမ်းလူင်မွင်ၸိုင်ႈ၊ ႁူင်းႁႅမ်းသုၼ်ႇလဵဝ်၊ ႁူင်းၼိုင်ႈသဝ်း၊ တိုၵ်းၶၢႆၵၢတ်ႇ၊ ႁိူၼ်းတိုၵ်းသုင် ၶွၼ်ႇတူဝ်ႇလႄႈ ႁိူၼ်းယေးၵူၼ်းမိူင်း ၸဵမ်ၸိူဝ်းၼႆႉ။ ၸွမ်းၼင်ႇလွင်ႈၵူတ်ႇထတ်းသေ ႁိူၼ်းယေးဢၼ်ဢမ်ႇမီးလွင်ႈလူႉၵွႆ ၸၼ်ႉသီၶဵဝ် မီးယူႇ 6,400 ပၢႆ၊ ပဵၼ်ၼႂ်းၵုင်းထဵပ်ႈ 500 ပၢႆလႄႈ တၢင်ႇၸႄႈတွၼ်ႈ 5,900 ပၢႆ။ ႁိူၼ်းယေးၸိူဝ်းမီးလွင်ႈလူႉၵွႆဢိတ်းဢွတ်း ၸၼ်ႉသီလိူင်သမ်ႉ မီးဝႆႉ 361 လင်၊ ပဵၼ်ၼႂ်းၵုင်းထဵပ်ႈ 46 လင်လႄႈ တၢင်ႇၸႄႈတွၼ်ႈ 300 ပၢႆ။ ႁိူၼ်းၸိူဝ်းလူႉၵွႆသေ ဢမ်ႇထုၵ်ႇလီယူႇသဝ်း ၸၼ်ႉသီလႅင်ၼႆႉသမ်ႉ မီးဝႆႉ 55 လင်၊ ၼႂ်းၼၼ်ႉ ပဵၼ်ၼႂ်းၵုင်းထဵပ်ႈ သွင်လင်လႄႈ တၢင်ႇၸႄႈတွၼ်ႈ 53 လင် ဝႃႈၼႆဝႆႉ။ ယွၼ်ႉၽႅၼ်ႇလိၼ်ဝႆ ၼႂ်းဝၼ်းထီႉ 28 လိူၼ်ပူၼ်ႉမႃးၼၼ်ႉသေ ႁဵတ်းႁႂ်ႈႁိူၼ်းယေးၵမ်ႈၽွင်ႈ မီးႁွႆးတႅၵ်ႇၸတ်း၊ ၵူၼ်းမိူင်းဢွၼ်ၵၼ်ၵူဝ်ႁႄ တႃႇတေသိုပ်ႇယူႇသဝ်းၼိူဝ်ႁိူၼ်းတိုၵ်းသုင်။ လိူဝ်သေၼၼ်ႉၵေႃႈ ၵူၼ်းၸိူဝ်းယူႇၼိူဝ်ႁိူၼ်းတိုၵ်းသုင်သေ ၶႂ်ႈၵႂႃႇယူႇသဝ်းတၢင်ႇတီႈလႄႈ လွင်ႈပိုၼ်ၽၢဝ်ႇၶၢႆႁိူၼ်းတိုၵ်းသုင် ၶွၼ်ႇတူဝ်ႇၸိူဝ်းၼႆႉၵေႃႈ ၼမ်ၶိုၼ်ႈမႃးဝႆႉ ဝႃႈၼႆ။ ဝၢႆးလင် ဢိင်ႇသၼ်ႇႁႅင်းယႂ်ႇ တူင်ႉၼိုင်ၵႂႃႇၼႂ်းမိူင်းမၢၼ်ႈႁၢဝ်ႈႁႅင်း တႄႇဝၼ်းထီႉ 3 လိူၼ်ထူၼ်ႈ 4 ပီ 2025 ၼႆႉ သိုၵ်းမၢၼ်ႈပိုၼ်ၽၢဝ်ႇဢွၵ်ႇမႃးဝႃႈ ယင်ႉၵိုတ်းဝႆႉလွင်ႈပၼ်ဝီႇသႃႇ ၵူၼ်းတွင်ႈတဵဝ်း တူဝ်ႇရိတ်ႉဝီႇသႃႇ ၸူဝ်ႈၶၢဝ်း ဝႃႈၼႆ။ လိၵ်ႈပိုၼ်ၽၢဝ်ႇၼႆႉ ယူႇတီႈႁွင်ႈၵၢၼ်ၽၢႆႇၵူတ်ႇထတ်းၵူၼ်းၶဝ်ႈမိူင်းလႄႈ ၵူၼ်းမိူင်းတႂ်ႈသိုၵ်းမၢၼ်ႈ ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႆႉ တီႈဝႅပ်ႉသၢႆႉ ဝႃႈၼႆ။ လိူဝ်ၼၼ်ႉ ပိုၼ်ၽၢဝ်ႇဝႆႉပႃး လွင်ႈတၢင်ႇယိုၼ်ႈဝီႇသႃႇ ၵူၼ်းႁဵတ်းၵၢၼ်မၢၵ်ႈမီး ပိတ်ႉသၼႅတ်ႉဝီႇသႃႇတႄႉ တေသိုပ်ႇဢွၵ်ႇပၼ်မိူၼ်ၵဝ်ႇ။ ဢိင်ၼိူဝ်တၢင်းယၢပ်ႇၽိုတ်ႇလၢႆလွင်ႈသေ ၸင်ႇလႆႈယင်ႉၵိုတ်းဝႆႉ လွင်ႈပၼ်ဝီႇသႃႇ ၵူၼ်းတွင်ႈတဵဝ်း တူဝ်ႇရိတ်ႉဝီႇသႃႇ။ ၵဵဝ်ႇၵပ်းလွင်ႈၼႆႉ ႁႂ်ႈပွင်ႇၸႂ်ပၼ်ၼႆ ယွမ်းၼွမ်းပႃးဝႆႉၼင်ႇၼႆ။ လွင်ႈတၢင်ႇယိုၼ်ႈဝီႇသႃႇ ၵူၼ်းတွင်ႈတဵဝ်း တူဝ်ႇရိတ်ႉဝီႇသႃႇ တေပိုတ်ႇပၼ်ၶိုၼ်းမိူဝ်ႈလႂ် ဝၼ်းလႂ် ဢၼ်ဝႃႈၼၼ်ႉတႄႉ ဢမ်ႇႁၼ်ပိုၼ်ၽၢဝ်ႇဝႆႉပႃး။ ၼႂ်းဝၼ်းထီႉ 11 တေႃႇထိုင်ဝၼ်းထီႉ 16 လိူၼ်ထူၼ်ႈ 4 ၼႆႉ တူဝ်မိူင်းမၢၼ်ႈပတ်းပိုၼ်ႉ ၾူၼ်ၼႆႉတူၵ်းႁႅင်းပဵၼ်တီႈ ထုၵ်ႇလီၾၢင်ႉပႃး ၽေးၼမ်ႉလူၵ်ႉၼမ်ႉၼွင်း လိၼ်ၵူၼ်ႇပင်း ၸဵမ်ၸိူဝ်းၼႆႉၼႆ ႁွင်ႈၵၢၼ်ၾၢႆႇၾိင်ႈၾႃႉၾူၼ်လူမ်း ပိုၼ်ၽၢဝ်ႇဝႆႉ ၼႂ်းဝၼ်းထီႉ 9 လိူၼ်ဢေႇပရႄႇၼႆႉၼင်ႇၼႆ။ တႄႇဝၼ်းထီႉ 9 ဝၼ်းပုတ်ႉ တေႃႇထိုင်ဝၼ်းထီႉ 10 လိူၼ်ဢေႇပရႄႇ ယၢမ်းၵၢင်ၼႂ် ၾူၼ်တေတူၵ်းႁၢင်ႇႁၢင်ႇ တူဝ်မိူင်းမၢၼ်ႈပတ်းပိုၼ်ႉ။ တႄႇဝၼ်းထီႉ 11 ၵႂႃႇ တေႃႇထိုင်ဝၼ်းထီႉ 16 ၼႆႉသမ်ႉ ၾူၼ်တေတူၵ်းၼမ် မၢင်ပိုၼ်ႉတီႈၼႆႉ ၾူၼ်တေတူၵ်းၼမ်ႁႅင်းၼႆ ၾၢႆႇၾိင်ႈၾႃႉၾူၼ်လူမ်း ပိုၼ်ၽၢဝ်ႇဝႆႉၼင်ႇၼႆ။ ပိုၼ်ႉတီႈၸိူဝ်းၺႃးၽေးၽႅၼ်ႇလိၼ်ဝႆႁၢဝ်ႈႁႅင်းဝႆႉ ၼႂ်းဝၼ်းထီႉ 28 လိူၼ်ပူၼ်ႉမႃးၼၼ်ႉၵေႃႈ ႁႂ်ႈဢွၼ်ၵၼ်ၾၢင်ႉပႃးၽေးလိၼ်ၵူၼ်ႇပင်း။ ဝၢႆးလင်ၽႅၼ်ႇလိၼ်ဝႆယဝ်ႉ လႆႈႁၼ်လိၼ်ၵူၼ်ႇပင်းၵႂႃႇ ပဵၼ်လုၵ်းယႂ်ႇလူင် တီႈၼႂ်းမိူင်းယၢင်းလႅင်လႄႈ ၼႂ်းမႄႈႁွင်ႈသွၼ် မိူင်းထႆး ၸဵမ်ၸိူဝ်းၼႆႉ။ ပေႃးၸႂ်ၵတ်းယဵၼ် လႅတ်ႇမႆႈတၢၼ်ႇၾႆးႁူမ်ႈၵေႃႈ ဢမ်ႇတွၼ်ႉလိူတ်ႇႁွၼ်ႉမႆႈ။ တႃႇႁႂ်ႈၵတ်းယဵၼ် လူဝ်ႇႁႂ်ႈပၢႆးယူႇလီၶႅမ်ႉ။ တႃႇပၢႆးယူႇလီၶႅမ်ႉ လူဝ်ႇမီးလုမ်းသႅၼ်ႈသႂ်။ ယႃႇၽဝ်ပႃႇထိူၼ်ႇ ယႃႇယႃႉၵုၼ်ႇလွႆ ယႃႇၶုတ်းႁိၼ်ၶုတ်းသၢႆးၼႂ်းၼမ်ႉဢွၵ်ႇၶၢႆ ႁၵ်ႉသႃသိင်ႇဝႅတ်ႉလွမ်ႉလႄႈ လူမ်းသႅၼ်ႈသႂ်သေၵမ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ ၾႆးမႆႈပႃႇယွၼ်ႉသင် မီးၽွၼ်းလီၽွၼ်းၸႃႉၸိူင်ႉႁိုဝ် ၼႆၼၼ်ႉၶႃႈဢေႃႈ။ ၶၢဝ်းမႆႈၼႆႉ ဢမ်ႇထၢင်ႇဢမ်ႇထိူမ်သေ ၸၢင်ႈထူပ်းၽေးသၽႃႇဝလၢႆပိူင်။ ၼႂ်းၼၼ်ႉ ၽေးၾႆးၵေႃႈ ၸၢင်ႈမႃးထိုင်ၼႂ်းဢွင်ႈတီႈၵူၼ်းၵိုၼ်းလႆႈ။ ၽဝ်ၾႆးလဵၵ်ႉလဵၵ်ႉၵူၺ်းၵေႃႈ သင်မၼ်းလၢမ်းမႆႈမႃး တၵ်းပဵၼ်ၽေးယႂ်ႇလူင်မိူၼ်ၵၼ်။ ၾႆးမႆႈပႃႇၼႆႉ ပဵၼ်ယွၼ်ႉသင် မီးၽွၼ်းတုမ်ႉယွၼ်ႈၸိူင်ႉႁိုဝ် ၼႆၼၼ်ႉ ၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ပေႃးထိုင်ၶၢဝ်းမႆႈမႃး ၸၢင်ႈထူပ်းၽေးၾႆးမႆႈပႃႇမႆႈထိူၼ်ႇ။ ၾႆးမႆႈပႃႇၼႆႉ ၸၢင်ႈပၼ်တၢင်းတုၵ်ႉၶၵူၼ်းလႄႈ တူဝ်မီးၸႂ်တင်းၼမ်တင်းလၢႆ။ ၵူၺ်းၵႃႈ ၾႆးမႆႈပႃႇၼႆႉ ဢမ်ႇမီးၽွၼ်းလီလႃးလႃးၼႆတႄႉၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ယူႇတီႈဝႃႈ ၾႆးမႆႈပႃႇၼၼ်ႉ မႆႈၼမ်ႁႃႉ မႆႈဢေႇၼႆသေ လွင်ႈတုမ်ႉယွၼ်ႈမၼ်း တေပိူင်ႈၵၼ်။ ၽဝ်ပႃႇၼႆႉ ပဵၼ်လွၵ်းလၢႆးသၽႃႇဝ ႁဵတ်းႁႂ်ႈငႂ်ႈလိၼ်လီ။ ၼႂ်းထိူၼ်ႇၼႂ်းပႃႇတီႈလႂ်သေဢမ်ႇဝႃႈ သင်ဝႃႈမီးၵိင်ႇမႆႉဢၼ်လဵၵ်ႉဢၼ်ယႂ်ႇ ႁၵ်းတူၵ်းတဵမ်ဝႆႉၸိုင် တႃႇႁႂ်ႈမၼ်းတေၽင်ႉတေၼဝ်ႈသေ ၸိုမ်းၶဝ်ႈၼႂ်းလိၼ်ၵႂႃႇဢမ်ႇငၢႆႈ။ သင်ဝႃႈၾႆးမႆႈယဝ်ႉတႄႉ ၵိင်ႇမႆႉႁႅင်ႈၸိူဝ်းၼၼ်ႉ တေပဵၼ်ၽဝ်ႇသေ ၼင်လိၼ်မိူင်းၸၢင်ႈၸုပ်ႇၸိုမ်းၶဝ်ႈလိၼ်ၵမ်းသိုဝ်ႈ။ သင်ဝႃႈဢမ်ႇလၢမ်းမႆႈႁၢဝ်ႈႁႅင်းသေ မႆႈတီႈလႂ်တီႈၼၼ်ႈၵူၺ်းတႄႉ မီးၽွၼ်းလီတႃႇတူၼ်ႈမႆႉတူၼ်ႈတွၵ်ႇ ဢၼ်တေဢွၵ်ႇမႃးထႅင်ႈမႂ်ႇယူႇ။ တူၼ်ႈမႆႉမၢင်တူၼ်ႈ ၺႃးၾႆးႁုပ်ႈသေတႃႉ ဢၼ်ဢမ်ႇတၢႆၵေႃႈမီး။ မိူၼ်ၼင်ႇၼႂ်းမိူင်းၵႄႇလီႇၾေႃးၼီးယႃးၼၼ်ႉ တူၼ်ႈမႆႉယႂ်ႇမႆႉလူင် ၺႃးၾႆးမႆႈပႃႇႁုပ်ႈမႆႈသေတႃႉ ဢမ်ႇထိုင်တီႈလူမ်ႉတၢႆ။ ယွၼ်ႉဝႃႈ ၸွမ်းလူၺ်ႈသၽႃႇဝတူၼ်ႈမႆႉလူင်ၸိူဝ်းၼၼ်ႉ မၼ်းၵေႃႈမီးပိူၵ်ႇၼႃ မီးၼင်ၼႃ ဢၼ်ႁႄႉၾႆးလႆႈၼႆ Greenway Myanmar ႁၢႆးငၢၼ်းဝႆႉ။ သင်ဝႃႈပဵၼ်ၾႆးမႆႈပႃႇႁၢဝ်ႈႁႅင်း ဢၼ်ဢမ်ႇၸၢင်ႈၵုမ်းလႆႈၼၼ်ႉတႄႉ တေလၢမ်းမႆႈတင်းႁူၺ်ႈတင်းလွႆ ႁႅင်းမႆႈၵေႃႈသုင်ႁႅင်းလႄႈ ၽွၼ်းႁၢႆႉတေၼမ်လိူဝ်ၽွၼ်းလီ။ ၵူၺ်းၵႃႈ ပေႃးမႃးထတ်းသၢင်တူၺ်းၸိုင် ၼႂ်းၵၢပ်ႈပၢၼ်မႂ်ႇၼႆႉ ၾႆးမႆႈပႃႇဢမ်ႇသူႈမီးၽွၼ်းလီသင်။ ဢၢႆၵွၼ်းၾႆးမႆႈပႃႇၼႆႉ ႁဵတ်းႁႂ်ႈမိူင်းမူဝ်း မဵၼ်ၶႅမ်ႈ ၾုၼ်ႇၵွၼ်းဢုၺ်ဢုမ်။ ပေႃးပဵၼ်ၼႂ်းဝဵင်းယႂ်ႇဝဵင်းလူင်ၸိုင် တေႁူမ်ႈၵၼ်တင်းၵွၼ်းရူတ်ႉၵွၼ်းၵႃးသေ တေယဵၼ်းပဵၼ်ၵွင်ႉငူၼ်ႉ ၸၢင်ႈပဵၼ်ၽေးတေႃႇၵူၼ်းမိူင်းပႃးလူးၵွၼ်ႇ။ ယွၼ်ႉၾိင်ႈၾႃႉရႃႇသီႇလိူတ်ႇမႆႈမႃးသေ ထၢတ်ႈၼမ်ႉဢၼ်မီးၼႂ်းလိၼ်မိူင်းၵေႃႈႁႅင်ႈႁိူတ်ႇ။ ၶၢဝ်းၾူၼ်ၵေႃႈၾူၼ်ဢမ်ႇတူၵ်းသေ ထၢတ်ႈၼမ်ႉတေဢေႇမႃး။ ယွၼ်ႉၼၼ် ၶၢဝ်းႁႅင်ႈၶၢဝ်းႁွင်ႇၸိူဝ်းၼႆႉ မီးၽဝ်ႇၾႆးဢိတ်းဢွတ်းမႃးတူၵ်းသႂ်ႇၼႂ်းပႃႇၵူၺ်းၵေႃႈ ၸၢင်ႈလၢမ်းမႆႈၵႂႃႇၵူႈတီႈ။ ပေႃးတူၺ်းၼႂ်းပိုၼ်းၾႆးမႆႈပႃႇတီႈဢမေႇရိၵၢၼ်ႇတႄႉ ဢၼ်ၾႆးမႆႈပႃႇၼႆႉ ၵမ်ႈၼမ်တေပဵၼ်ယွၼ်ႉၵူၼ်းႁဵတ်း ပဵၼ်ယွၼ်ႉၵူၼ်းတင်ႈၸႂ်လႄႈသင် ဢမ်ႇတင်ႈၸႂ်လႄႈသင် ၸုတ်ႇၽဝ်တူၼ်ႈယုမ်းလဵၵ်ႉလဵၵ်ႉၼွႆႉၼွႆႉၵေႃႈ ၸၢင်ႈလၢမ်းပဵၼ်ၾႆးမႆႈပႃႇမႃး။ သင်ဝႃႈပဵၼ်ၾႆးမႆႈပႃႇ သႅၼ်းဢၼ်ဢမ်ႇၵုမ်းလႆႈၸိူဝ်းၼၼ်ႉၼႆ ၸၢင်ႈလၢမ်းထိုင်ၼႂ်းဝၢၼ်ႈၼႂ်းဝဵင်း ဢွင်ႈတီႈၵူၼ်းမိူင်းယူႇသဝ်းထႅင်ႈ။ တီႈမိူင်းဢမေႇရိၵၢၼ်ႇၼၼ်ႉတႄႉ သင်ဝႃႈႁိူၼ်းၺႃးၽေးၾႆးမႆႈပႃႇလၢမ်းထိုင်ၸိုင် လူင်ပွင်ၸိုင်ႈဢဝ်ပုၼ်ႈၽွၼ်းၵမ်ႉထႅမ်ပၼ်ငဝ်ႈတေႃႇပၢႆၶိုၼ်း။ ၵူၺ်းၵႃႈ ၼႂ်းမိူင်းႁူမ်ႈတုမ်မၢၼ်ႈတႄႉ ၵူၼ်းမိူင်းဢမ်ႇလႆႈသုၼ်ႇၸိူင်ႉၼႆသေပွၵ်ႈသေဢိတ်း။ ဝၢႆးၾႆးမႆႈပႃႇယဝ်ႉ ငႂ်ႈလိၼ်တေလီ လွၵ်းလိၼ်တေပဝ်ႇ ဝႃႈၼႆသေတႃႉ ဢၼ်ၸၢင်ႈတုမ်ႉယွၼ်ႈမီးထႅင်ႈတင်းၼမ်။ တူၼ်ႈမႆႉ ၶိူဝ်းမႆႉ သႅၼ်းဢၼ်ဢဝ်ႁဵတ်းယႃႈယႃလႆႈ ဢဝ်ႁဵတ်းၽၵ်းလႆႈ လမ်းမႆႉဢၼ်ၸၢင်ႈဢဝ်မႃးႁဵတ်းတီႈယူႇတၼ်းသဝ်းလႆႈၸိူဝ်းၼႆႉ တေလူႉသုမ်းၼမ်။ တႃႇတေၽုတ်းဢွၵ်ႇမုၼ်းမႂ်ႇၼၼ်ႉၵေႃႈတေယၢပ်ႇ။ တူဝ်သတ်းတတ်းမႅင်းၵူႈသႅၼ်းသႅၼ်း တေလူႉတေတၢႆ ၸၢင်ႈႁဵတ်းႁႂ်ႈမူၺ်ႉႁၢႆသဵင်ႈလူးၵွၼ်ႇ။ သင်ဝႃႈတူဝ်သတ်းဢမ်ႇလူႉတၢႆသဵင်ႈၼႆၵေႃႈ တႃႇၶဝ်တေလိပ်းၶီႈမီးၸႂ်ၵႂႃႇ တႃႇၶဝ်တေယူႇတေၵိၼ်ၵႂႃႇၼၼ်ႉ တၵ်းယၢပ်ႇၽိုတ်ႇ။ လူမ်းၵေႃႈတေဢမ်ႇသႅၼ်ႈသႂ် တေမီးလူမ်းသႅၼ်းၶႃႇပွၼ်ႇတၢႆႇဢွၵ်ႉသၢႆႉ CO2 ဢွၵ်ႇမႃးၼမ်။ မိူၼ်ယၢမ်းလဵဝ်ၵေႃႈ တေမီးလူမ်းဝူၺ်ႇႁၢင်ႈ PM 2.5။ ယွၼ်ႉၾႆးမႆႈပႃႇသေ ၼႂ်းလူမ်းၵေႃႈတေမီးၾုၼ်ႇမီးမုၼ်ႈ တုမ်ႉတိူဝ်ႉသိင်ႇဝႅတ်ႉလွမ်ႉၵူၺ်းဢမ်ႇၵႃး တုမ်ႉတိူဝ်ႉပႃးပၢႆးယူႇလီၵူၼ်းႁဝ်းမိူၼ်ၵၼ်။ ႁိူၼ်းဢၼ်ယူႇၸမ်ပႃႇထိူၼ်ႇၼႆႉ သင်ပဵၼ်လႆႈ တၵ်းလူဝ်ႇၸႂ်ႉၶိူင်ႈႁဵတ်းၶိူင်ႈသၢင်ႈမၼ်း သႅၼ်းဢၼ်ၸၢင်ႈႁႄႉႁၢမ်ႈၾႆးလၢမ်းမႆႈလႆႈ။ ၼႂ်းၵၢပ်ႈပၢၼ်မႂ်ႇၼႆႉ သင်ဝႃႈသၢင်ႈႁိူၼ်းသၢင်ႈယေး ဝတ်ႉဝႃးၽႃသိူဝ်ႇ ႁူင်းႁဵၼ်းႁူင်းယႃလႄႈ ဢွင်ႈတီႈၵူႈပိူင်ပိူင်ၸိုင် တၵ်းလႆႈဝူၼ်ႉသွၼ်ႇပႃး တႃႇႁႄႉႁၢမ်ႈလႆႈၽေးၾႆးလၢမ်းမႆႈ။ ၾႆးမႆႈလၢမ်းပႃႇၼႆႉ ဢမ်ႇၸႂ်ႈဝႃႈတိုၵ်ႉမီးမႃးၵူၺ်း။ ၸဵမ်မိူဝ်ႈပူၼ်ႉမႃး 420 လၢၼ်ႉပီ ၸဵမ်မိူဝ်ႈတူၼ်ႈမႆႉတႄႇမီးမႃးၼၼ်ႉၵေႃႈ မီးၾႆးမႆႈပႃႇမႃးယဝ်ႉ။ ၽူႈၶူၼ်ႉၶႂႃႉၶဝ် ထတ်းသၢင်တူၺ်းႁၼ်တီႈသၢၵ်ႈတူဝ်သတ်း သၢၵ်ႈၶူဝ်းၶွင်ၵဝ်ႇၵႄႇမိူဝ်ႈၵွၼ်ႇသေ လႆႈႁူႉဝႃႈ ၾႆးမႆႈပႃႇမီးမႃးၸဵမ်လႂ်။ ၾႆးမႆႈပႃႇမႆႈထိူၼ်ႇၼႆႉ ၽူႈၶူၼ်ႉၶႂႃႉၶဝ် ၸႅၵ်ႇဝႆႉပဵၼ်လၢႆသႅၼ်း မိူၼ်ၼင်ႇ ၾႆးလၢမ်းဝႆး ႁိုဝ်ဢမ်ႇၼၼ် ၾႆးၽိူင်း brush fire၊ ၾႆးမႆႈယုမ်ႇလူင် bush fire၊ ၾႆးမႆႈပၢင်ႇ ၶဝ်ႁွင်ႉဝႃႈ ၾႆးႁၢတ်ႇသၢႆး desert fire၊ ၾႆးမႆႈပႃႇယႂ်ႇမႆႈလူင် forest fire၊ ၾႆးမႆႈပႃႇယႃႈယုင်း grass fire၊ ၾႆးမႆႈႁႆႈ hill fire၊ ၾႆးမႆႈမႆႉၽင်ႉ peat fire၊ မႆႈတိူၵ်ႇၽၵ်း vetiver fire လႄႈ မႆႈပႃႇယိူဝ်ႈယႃႈ veld fire ၸဵမ်ၸိူဝ်းၼႆႉ။ ၼင်ႇႁိုဝ်ၾႆးပႃႇတေဢမ်ႇလၢမ်းမႆႈၼမ် ၼင်ႇႁိုဝ်တေၵုမ်းလႆႈၼၼ်ႉ ၾၢႆႇၵဵဝ်ႇၶွင်ႈၶဝ် ၶတ်းၸႂ်တႃႇႁႃလွၵ်းလၢႆးမႃး ပီယၢဝ်းၶၢဝ်းႁိုင်သေတႃႉ ပႆႇထိုင်ႁၢမ်ႈလႆႈၵမ်းသိုဝ်ႈ။ ပႆႇၸၢင်ႈႁႄႉႁၢမ်ႈလႆႈ ယႃႇႁႂ်ႈမီးၾႆးမႆႈပႃႇ မီးယူႇလၢႆးလဵဝ်။ ၼင်ႇႁိုဝ်ၾႆးတေဢမ်ႇလုၵ်ႉမႆႈႁႅင်း ၼင်ႇႁိုဝ်တေဢမ်ႇလၢမ်းၵႂႃႇၵႆၼၼ်ႉ ႁႂ်ႈၼႅတ်ႈၽဵဝ်ႈ ဢၼ်တေၸၢင်ႈပဵၼ်ၸိူဝ်ႉၾႆးမႆႈငၢႆႈၼၼ်ႉၵူၺ်းယဝ်ႉၶႃႈဢေႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႆႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉၽဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၵူၼ်းမိူင်းဝဵင်းသႅၼ်ဝီ ယဵပ်ႇၺႃးမၢၵ်ႇၽွင်းၵႂႃႇၽဵဝ်ႈၼမ်ႉမွၵ်ႇ။ ၾူၼ်ၸၢင်ႈတူၵ်းၼမ်ႁႅင်း ၼႂ်းမိူင်းမၢၼ်ႈပတ်းပိုၼ်ႉ ဢိၵ်ႇပႃးမိူင်းတႆး ႁႂ်ႈၾၢင်ႉၽေးလိၼ်ၵူၼ်ႇၼမ်ႉၼွင်း။ သိုၵ်းမၢၼ်ႈပိုၼ်ၽၢဝ်ႇ ယင်းၵိုတ်းဝႆႉလွင်ႈပၼ် ထူဝ်းရိတ်ႉဝီႇသႃႇ။ ၸဝ်ႈၼႃႈတီႈထႆး ၵူတ်ႇထတ်းႁိူၼ်းတိုၵ်းသုင် 6000 ပၢႆ ၼႂ်းၼၼ်ႉ 50 ပၢႆၼႆႉ မၵ်းမၼ်ႈပဵၼ်ဢွင်ႈတီႈမီးၽေး။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်ႇမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေယူင်းႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ။ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း။ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းတႆးႁဝ်းၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။